မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၶႃႈယုၵ်ႉၶၢတ်ႉယုၵ်ႉၵႄးၵႂႃႇၼၼ်ႉ မီးတႆးၵေႃႉၵေႃႉၼိုင်ႈ ႁႂ်ႈၶႃႈမႃးသွၼ်လၢႆးသႂ်ႇၶၢတ်ႉပၼ် ႁႂ်ႈၶႃႈမႃးၼႄပၼ်ၼႆၶႃႈဝႃႈ။ ဢေႃႈၶႃႈ ၼႆႉၶႃႈ ၶၢတ်ႉမၼ်းၶႃႈၼႃႈ ၵလႃႈပျႃးမၼ်းၶႃႈၼႃႈ။ လႄႈၵေႃႈ မၼ်းတေမီးသွင်ၾင်ႇၶႃႈ ပီႈၼွင်ႉၶႃႈ။ ၾင်ႇလႂ်ၾင်ႇၼိုင်ႈ မၼ်းတေမိူၼ်ၵၼ်ၶႃႈၼႃႈ။ ၾင်ႇမၼ်းတေမီးႁွင်ႈမၼ်းဢေႃႈ ၾင်ႇမၼ်းတေမီးတူဝ်ၶၢင်ႉမၼ်းၶႃႈၼႃႈ မႅၼ်ႈႁွင်ႈမၼ်းၼႆၶႃႈၼႃႈ။ ဢေႃႈၶႃႈ မၼ်းတေမိူၼ်ၵၼ်ၶႃႈ။ ပေႃးႁဝ်းသႂ်ႇၼႆ ႁဝ်းတေလႆႈဢဝ်သႂ်ႇ ဢဝ်ၾင်ႇၼႆႉသႂ်ႇၶႃႈၼႃႈ။ လႄႈၵေႃႈ ၶၢတ်ႉဢၼ်ဝႃႈၼႆႉ ၵလႃႈပျႃးၼႆႉ ၸႂ်ႉတူဝ်တႄႉၶႃႈၼႃႈ ၸႂ်ႉတူဝ်ယူႇတႃႇၶွင်ဢႅတ်ႉသိၼ်ႉၶႃႈၼႃႈ ပီႈၼွင်ႉၶႃႈ။ ပေႃးဢမ်ႇၸႂ်ႈၼၼ်ႉ မၼ်းတေသၼ်ႇဢေႃႈ။ လႄႈၵေႃႈ ႁဝ်းတေလႆႈဢဝ် ဢၢႆႈတူဝ်မီးႁွင်ႈၼၼ်ႉၶႃႈၼႃႈ ပီႈၼွင်ႉၶႃႈ။ ဢဝ်တူဝ်မီးႁွင်ႈၼႆႉ ငူပ်ႉလူင်းၵႂႃႇႁႂ်ႈၼၼ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇႁႂ်ႈၼၼ်ႉတႄႉ ဢမ်ႇလႆႈၶႃႈၼႃႈ သႂ်ႇၽိတ်းဢမ်ႇလႆႈၶႃႈၼႃႈ။ ဢဝ်တူဝ်ငူပ်ႉႁႂ်ႈမၼ်းတေတူင်ႉတူင်ႉႁႂ်ႈၼၼ်ႉတႄႉၼႆၶႃႈ ပီႈၼွင်ႉၶႃႈ။ ပေႃးယဝ်ႉၵေႃႈ ႁဝ်းၵေႃႈမႃးယုၵ်ႉသႂ်ႇၵႃႈၾႆးဝိၼ်းႁႂ်ႈၼႆၶႃႈ ပီႈၼွင်ႉၶႃႈၼႃႈ။ ဢေႃႈၶႃႈ မႃးၶႃႈ ဢဝ်ၸွမ်းတူၺ်းၵၼ်ၶႃႈ ဝႃႈတေလႆႈယုၵ်ႉသႂ်ႇၸိူင်ႉႁိုဝ်ၶႃႈၼေႃႈ။ ယဝ်ႉၵေႃႈ မၼ်းတေမီးတူဝ်တင်ႈမၼ်းၶႃႈ ပီႈၼွင်ႉၶႃႈ။ ၶၢတ်ႉၼႆႉ ပေႃးဝႃႈႁဝ်းသႂ်ႇၵႂႃႇၼႆ ဢမ်ႇလႆႈၶႃႈ ၼႆၶႃႈၼႃႈ။ မၼ်းတေမီးၵႅၼ်ႇၵေးၸိူင်ႉၼႆ တူဝ်တင်ႈၶႃႈ မၼ်းတေလႆႈသဵပ်ႇၶဝ်ႈၼႂ်းႁူး မၼ်းတေတင်ႈၶႃႈၼေႃႈ။ ပေႃးဢမ်ႇၼၼ်တႄႉ ဢဝ်ႁူဝ်လဵင်ႉၵၼ်ပႆႇၸႂ်ႈၶႃႈ ၼႆၶႃႈ။ မၼ်းတေယူႇၼႂ်းၼႆႉၶႃႈၼႃႈ ၵႅၼ်ႇတူဝ်ၼႆႉ ၼႆႉသိုဝ်ႉဢဝ်မႃး သိုဝ်ႉဢွၵ်ႇမႃးႁင်းၵူၺ်းၶႃႈၼႃႈ။ ပေႃးဝႃႈပဵၼ်ၵႄးၵွႆၼႆၵေႃႈ ႁဝ်းပဵၼ်သိုဝ်ႉမႃးၸိူင်ႉၼႆၶႃႈၼႃႈ။ ၼႆၶႃႈ မၼ်းတေယူႇၼႂ်းၼႆႉၶႃႈ။ ပေႃးဝႃႈႁဝ်းတေလႆႈတင်ႈၼႆ ႁဝ်းဢဝ်ၶၢတ်ႉ ဢဝ်ဝီႁဝ်းသႂ်ႇယဝ်ႉ ႁဝ်းၵေႃႈသဵပ်ႇလူင်းၵႂႃႇႁႂ်ႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇၼၼ်တႄႉ ပႆႇၸႂ်ႈၵႃႈ ပီႈၼွင်ႉၶဝ်ႁႂ်ႈတင်ႈၵၼ်တႄႉ ဢူဝ်ႈႁူဝ် ၵူႈပွၵ်ႈမီးဢၼ်ၼၼ်ႉၼႆ တင်ႈၶယၢပ်ႇဝႆႉဢေႃႈ ပီႈၼွင်ႉၶႃႈၼႃႈ။ ပေႃးမီးဢၼ်ၼၼ်ႉ တေၵေႃႈငၢႆႈဢေႃႈၶႃႈ ပီႈၼွင်ႉၶႃႈ။ မီးၶိူင်ႈမႆႉၶိူင်ႈမိုဝ်းၵေႃႈငၢႆႈၶႃႈ ပီႈၼွင်ႉၶႃႈ။ မႃးၶႃႈ ဢဝ်တင်ႈၸွမ်းၵၼ်ၶႃႈ ၼႆၶႃႈ။ ပေႃးသႂ်ႇယဝ်ႉႁဵတ်းၼႆ သႂ်ႇၼၢတ်ႈဝႆႉသွင်တူဝ်ၼႃႈ ပီႈၼွင်ႉၶႃႈၼႃႈ။ ပေႃးသႂ်ႇၼၢတ်ႈယဝ်ႉသွင်တူဝ်ၵေႃႈ ႁဝ်းၵေႃႈဢဝ်တူဝ်ဢၼ်ၼႆႉၶႃႈၼႃႈ တူဝ်တင်ႈၶၢတ်ႉႁဝ်းၼႆႉ သဵပ်ႇၶဝ်ႈၵႂႃႇႁႂ်ႈၼႆၶႃႈၼႃႈ ပီႈၼွင်ႉၶႃႈ။ မႃးၶႃႈ ဢဝ်တီႈသဵပ်ႇၼႆႉ ၼႆႉၶႃႈ မၼ်းတေမိူၼ်ၼႆၶႃႈၼႃႈ။ သဵပ်ႇလူင်းဢဝ် ႁႂ်ႈတူင်ႉႁူးၶႃႈၼႃႈ လႄႈ တွႆႇတွႆႇတွႆႇ ႁႂ်ႈၶဝ်ႈၵႂႃႇၼႂ်းလုၵ်ႈမၢၵ်ႇပေႃးၶႃႈၼေႃႈ ပီႈၼွင်ႉၶႃႈ။ ပေႃးၼႆႉမီးႁူးဝႆႉၶႃႈလူး ႁႂ်ႈၶဝ်ႈမႃးၼၼ်ႉၵေႃႈ ပၼ်ႇတူၺ်းၼႃႈၶႃႈ။ ပေႃးဝႃႈပၼ်ႇလႆႈလူမ်လူမ် ၶႂၢင်ႉၶႂၢင်ႉဢဝ်ၼႆၵေႃႈ ဢဝ်ၵေႃႈ ဢဝ်ၼၢတ်ႈသႂ်ႇႁႂ်ႈၼႆၶႃႈ ပီႈၼွင်ႉၶႃႈ။ ၼၢတ်ႈတေမီးယူႇ ႁူၵ်းတူဝ် ၸဵတ်းတူဝ် ပႅတ်ႇတူဝ်ၶႃႈၼႃႈ။ ဢဝ်ၼၢတ်ႈသႂ်ႇၵေႃႈ ၵႅပ်ႈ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 ၵေႃႈ ၶဝ်ႈၵႂႃႇႁင်းၶၼ်တိုၵ်းတိုၵ်းႁႂ်ႈၼႆၶႃႈ ပီႈၼွင်ႉၶႃႈၼႃႈ။ လွင်ႈတိုၵ်းလႄႈၵေႃႈ တွင်ႈၵွႆႈဢဝ်ဢၢႆႈတူဝ်တင်ႈၶၢတ်ႉၼၼ်ႉ ဢွၵ်ႇမႃးၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ။